မႂ်ႇသုင်ၶႃႈ မႂ်ႇသုင်ၼႂ်းဝၼ်းထီႉ 21 2 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ တေၵဵပ်းဢဝ်ၶၢဝ်ႇ မိူင်းတႆးပွတ်းႁွင်ႇၶႃႈ မႃးတေႃႇတႆႇၶႆႈၼႄပီႈၼွင်ႉၶဝ် ၵႂႃႇဢိတ်းဢွၼ်ႇ ဢွတ်းပွတ်းဢွၼ်ႇ တွၼ်ႈၼိုင်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၶၢဝ်ႇၼႂ်းမိူင်းတႆးပွတ်းႁွင်ႇၼႆႉၶႃႈ။ သင်ဝႃႈ ပဵၼ်ၸိူင်ႉႁိုဝ်ၵေႃႈလီ ပဵၼ်ၸိူင်ႉႁိုဝ်ၵေႃႈယႃႇၼႆႉၶႃႈၼေႃႈ။ ဢၼ်တီႈၶႃႈတေဢွၵ်ႇမႃးလၢတ်ႈၼႆႉၵေႃႈ တေပဵၼ်ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈ မိူၼ်ၸိူင်ႉၼင်ႇ ၸႄႈဝဵင်းသီႇပေႃႉ ၵျွၵ်ႉမႄးၼႆႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၸၢႆးဝၼ်း။ ဢၼ်တီႈၼႂ်းမိူင်းတႆးပွတ်းႁွင်ႇႁဝ်းၶႃႈၼႆႉ လီမိူဝ်ႇလီၸၢၼ်ႈ တႄႉတႄႉဝႃႈဝႃႈယဝ်ႉၶႃႈ။ ၵွပ်ႈပိူဝ်ႈသင်လႄႈ လၢတ်ႈဝႃႈၼၼ်ၼႆၶႃႈလႃႇၼႆ မိူဝ်ႈဢၼ်သိုၵ်းလွႆ မိူဝ်ႈဢၼ်သိုၵ်းလွႆ သိုၵ်းၵူဝ်းၵၢင်ႉၶဝ် မႃးပေႉၵိၼ်ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉ ၸုမ်းသိုၵ်းၶူဝ်းၶဵဝ်ႁိုဝ် ဢမ်ႇၼၼ် ၸုမ်းသိုၵ်း SSPP ၼႆႉ ၵႂႃႇမူတ်း ၵႂႃႇဢဝ် ၵႂႃႇၵၢၼ်းၶဝ်ႈႁူးလႂ်ဝႆႉၵေႃႈ ဢမ်ႇႁူႉၼႆၶႃႈၼေႃႈ။ ၵမ်းၼႆႉ ၸူဝ်ႈဢမ်ႇမီးသိုၵ်းလွႆ ၸူဝ်ႈဢၼ်ဢမ်ႇမီးသိုၵ်းလွႆ သိုၵ်းၵူဝ်းၵၢင်ႉ ပဵၼ်မၢင်တီႈၼႆႉ ၼႅတ်ႈဢွၼ်ၵၼ်မႃးၵဵပ်းၶွၼ်ႇ ယွၼ်းငိုၼ်းၵူႈလွင်ႈလွင်ႈၼႆၶႃႈၼေႃႈ။ ဢၼ်ၵဵပ်းၼႆႉ ဢၼ်ၵဵပ်းၼႆႉ တဵမ်ၶွၼ်ႇလူတ်ႉၶွၼ်ႇၵႃး ၶွၼ်ႇလူတ်ႉၶွၼ်ႇၵႃး ၶွၼ်ႇမူ ၶွၼ်ႇမႃ ၶွၼ်ႇၵႆႇ မႃတႄႉတဵမ်ပၢင်ႇဢေႃႈၶႃႈၼေႃႈ။ ယဝ်ႉၵေႃႈ ငိုၼ်းသႂ်ႇၵႃႈၸၢင်ႈသိုၵ်း ၸႃႉၵႂႃႇၸိူဝ်းၼႆႉ ငိုၼ်းသိုၵ်းဢၼ်ဝႃႈၼႆႉၵေႃႈ လႆႈသႂ်ႇၵူႈလိူၼ်ၶႃႈ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈဢၼ်ပိူၼ်ႈမႃးႁဵတ်းႁၢႆႉႁဵတ်းမိူၵ်ႈတေႃႇႁဝ်းၶႃႈၼၼ်ႉ ႁဵတ်းသင်လႄႈ ၸုမ်းသိုၵ်းၶူဝ်းၶဵဝ် SSPP ၼၼ်ႉ ႁၢႆၵႂႃႇယူႇမီးဝႆႉတီႈလႂ်။ မိူဝ်ႈလဵဝ်ၵတ်းယဵၼ်မႃးဢိတ်းဢွတ်းၵူၺ်း ၶဝ်သမ်ႉပေႃးမႅၼ်ႈႁႅၼ်ႇမႅၼ်ႈၼႃႇမႃးယွၼ်းၶဝ်ႈယွၼ်းငိုၼ်း ယွၼ်းၵူႈလွင်ႈလွင်ႈ ယွၼ်းၸၵ်းၵႃႉယွၼ်းၼႆႉ ယူႇတီႈၼႂ်းၸုမ်းၶဝ်ၼႆႉမူတ်းယဝ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ပိုင်ႈဢိင်ဢႃးၵူဝ်း ပီႈၸၢႆးဝၼ်းႁဝ်းၶႃႈ ဢွၵ်ႇပၼ်ၶၢဝ်ႇလွင်ႈတၢင်းၸိူဝ်းၼႆႉၽွင်ႈ။ ၵဵပ်းၶွၼ်ႇ ၵဵပ်းၶွၼ်ႇၼႆႉ ဢမ်ႇၸႂ်ႈၵဵပ်းဢေႇဢေႇၶႃႈ၊ ၵဵပ်းႁူဝ်မိုၼ်ႇႁူဝ်သႅၼ်လၢႆလၢႆ။ ၵွပ်ႈပိူဝ်ႈၼၼ်လႄႈ ငိုၼ်းဢၼ်ဝႃႈ ငိုၼ်းသိုၵ်းဢၼ်ဝႃႈၼႆႉသမ်ႉ ႁိူၼ်းလႂ် ဢမ်ႇသႂ်ႇၵေႃႈဢမ်ႇလႆႈ၊ ၸဵမ်မႄႈႁၢင်ႉၼၢင်းမၢႆႈ တိုၼ်းတေလႆႈသႂ်ႇၵူႈႁိူၼ်း။ ပေႃးပဵၼ်မႄႈႁၢင်ႉၼၢင်းမၢႆႈ တီႈဢေႇသုတ်း 15,000 ပျႃး။ ပေႃးဝႃႈပဵၼ်ၵူၼ်းမီးၼႃႈႁိူၼ်းသင်သိင်ၸိူဝ်းၼႆႉ သမ်ႉတေလႆႈသႂ်ႇ ၼိုင်ႈႁိူၼ်း 200,000 ၸိူဝ်းၼႆႉၵေႃႈမီးၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၸုမ်းသိုၵ်းၶူဝ်းၶဵဝ် SSPP ႁဵတ်းပၼ်ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်း ယူႇၼႂ်းဝၼ်းမိူဝ်ႈၼႆႉ မိူၼ်တင်းဝႃႈ ႁဝ်းၶႃႈၼႆႉ တူၵ်းၵွင်ၾႆးယဝ်ႉ ပေႃးၾႆးတေမွတ်ႇၵေႃႈ ၶဝ်သမ်ႉပေႃးမႃးဢဝ်ၾိုၼ်းသႂ်ႇ ႁႂ်ႈၾႆးလုၵ်ႉထႅင်ႈယူႇယဝ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် တေၵႂႃႇတိူင်ႇလၢတ်ႈတီႈမၢၼ်ႈၵေႃႈ သမ်ႉပေႃးပဵၼ်ၸႂ်လဵဝ်ၵၼ်ယဝ်ႉ။ တေၵႂႃႇတၢင်ႇလၢတ်ႈတီႈဝႃႉၵေႃႈ ဝႃႉၵေႃႈလၢတ်ႈဝႃႈ ႁဝ်းမီးၼႃႈတီႈၵုမ်းၵမ်ၶွင်ႁဝ်း၊ ဢမ်ႇၸႂ်ႈၸုမ်းသိုၵ်းႁဝ်း ဢၼ်ၵႂႃႇယွၼ်းၶွၼ်ႇယွၼ်းငိုၼ်းၸိူဝ်းၼႆႉ ပဵၼ်သိုၵ်းတႆးသူၵူၺ်းလူးၼႆလႄႈ ဢမ်ႇၸၢင်ႈႁဵတ်းႁိုဝ်တႄႉတႄႉဝႃႈဝႃႈ။ ၵမ်းၼႆႉ ပေႃးႁဝ်းၶႃႈလၢတ်ႈၸိူင်ႉၼၼ် ပေႃးၼႆၸိုင် မိူၼ်ၸိူင်ႉၼင်ႇ ၼမ်ႉပွင်ႈ ၸိူဝ်းၼႆႉ သိုၵ်းတႆး SSPP ၶူဝ်းၶဵဝ်ၼႆႉ ၶဝ်တိုၵ်ႉၵဵပ်းၶွၼ်ႇ ယွၼ်းၶဝ်ႈယွၼ်းငိုၼ်းယူႇၶႃႈ။ ၵူၺ်းၵႃႈ ၵူၼ်းသိုၵ်းၶဝ်တႄႉ မီးယူႇ ဢမ်ႇႁတ်းသႂ်ႇသိူဝ်ႈၶူဝ်းသိုၵ်းသေဢမ်ႇၵႃး သမ်ႉ ပေႃးထိုင်ဝၼ်းမႃး ဢမ်ႇသႂ်ႇၵေႃႈ သမ်ႉသႂ်ႇသိူဝ်ႈၶူဝ်းၵူၼ်းႁိူၼ်းသေ ဢဝ်ၵွင်ႈပွတ်းၼဵပ်းဢႅဝ်သေ ၶိုၼ်ႈႁိူၼ်းပူႇၵၢင်ႉ ပေႃးၵႃႈလႆႈသႂ်ႇၶႃႈဢေႃႈ။ တူၺ်းဢဝ်တီႈ ၵူၼ်းဝၢၼ်ႈၸေႈၼႆႉၵူၺ်းၶႃႈလႃႈ။ ၵမ်းလိုၼ်းသုတ်းမႃး ၼႂ်းႁႃႈၵေႃႉၼႆႉ တမ်ႉပႆႇႁူႉၶႃႈ တၢႆႁိုဝ်လိပ်း။ ဢၼ်သိုၵ်းၵူဝ်းၵၢင်ႉၶဝ်ၺွပ်းၵႂႃႇၼၼ်ႉ တမ်ႉပႆႇပွႆႇပၼ်မႃးၶိုၼ်းၶႃႈ ထႅင်ႈတႃႇႁႃႈၵေႃႉၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းပဵၼ်ၵူၼ်းမိူင်းတႆးပွတ်းႁွင်ႇၵေႃႉၼိုင်ႈၼႆႉ ပဵၼ်ၸႂ်ဢမ်ႇလီ ၸႂ်ဢမ်ႇသိူဝ်းတႄႉတႄႉၶႃႈ။ ၵွပ်ႈပိူဝ်ႈဝႃႈ ၵၢၼ်ၸိူဝ်းၼႆႉၼၼ်ႉ မၼ်းပဵၼ်ၵၢၼ်သိုၵ်း တႃႇတေၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်း ဢမ်ႇၸႂ်ႈၶႃႈႁႃႉ။ ၵူၺ်းၵႃႈ ႁဵတ်းသင်လႄႈ ၵၢၼ်သိုၵ်းဢၼ်ဝႃႈၼႆႉ ၵေႃႈပွင်ႇၸႂ်ယူႇဝႃႈ ပဵၼ်ၵၢၼ်သိုၵ်း။ ၵူၺ်းၵႃႈ ၵၢၼ်သိုၵ်းၼႆႉ ပိူၼ်ႈႁဵတ်းသိုၵ်း ပိူၼ်ႈၶႂၢၵ်ႈၼႃႈတီႈ ပိူၼ်ႈဢဝ်ႁူမ်ႇလူမ်ႈပၼ်ၵူၼ်းၸၢဝ်းၶိူဝ်းပိူၼ်ႈ။ ႁဵတ်းသင်ၶႃႈလႃႇ ႁဝ်းၶႃႈမီးသိုၵ်း မိူၼ်ၸိူင်ႉၼင်ႇ သိုၵ်းၶူဝ်းၶဵဝ် ဢမ်ႇဢဝ်ႁူမ်ႇလူမ်ႈပၼ်ၸၢဝ်းၶိူဝ်းတႆးႁဝ်းၶႃႈ လႆႈသေတီႈ လႆႈသေပွၵ်ႈ လႆႈသေယွမ်ႈ။ ၵူၺ်းၵႃႈ ဢၼ်ၶဝ်ႁဵတ်းလႆႈၼၼ်ႉ မီးယူႇမဵဝ်းလဵဝ်ၵူၺ်းၶႃႈ။ ၼိုင်ႈ ယွၼ်းၶွၼ်ႇၵႃးဢမ်ႇလႆႈ၊ ဢမ်ႇပၼ်ဢမ်ႇလႆႈ။ သွင် ယွၼ်းၶွၼ်ႇတီႈသူၼ်တီႈၼႃး ဢမ်ႇပၼ်ဢမ်ႇလႆႈ။ သၢမ် ငိုၼ်းသိုၵ်းတေလႆႈသႂ်ႇသၢင်ႈပၼ်ၵူႈလိူၼ်။ ဢၼ်ၼႆႉပဵၼ်လွင်ႈတၢင်းဢၼ်သိုၵ်းၶူဝ်းၶဵဝ်ၶဝ်ႁဵတ်းလႆႈၼၼ်ႉတႄႉတႄႉၶႃႈယဝ်ႉ။ ၶႃႈႁဝ်းမီးၶၢဝ်ႇၸိူင်ႉႁိုဝ် တေမႃးပွင်ႇလႅင်းၼႄပီႈၸၢႆးဝၼ်းႁဝ်းၶႃႈထႅင်ႈၶႃႈ။ မႂ်ႇသုင်ၶႃႈ။ ပေႃးႁဝ်းၶႃႈမႃးထွမ်ႇၶၢဝ်ႇၸိူဝ်းၼႆႉ မိူၼ်ၸိူင်ႉၼင်ႇသိုၵ်းၶူဝ်းၶဵဝ်ၼႆႉၼႃႇၶႃႈၼေႃႈ ႁဝ်းၶႃႈတေလၢတ်ႈၸိူင်ႉႁိုဝ် ႁဝ်းၶႃႈတေဝႃႈၸိူင်ႉႁိုဝ် ၼႂ်းၸၢတ်ႈပၢၼ် ၵူၼ်းတႆးႁဝ်းၶႃႈၼၼ်ႉ တေလႆႈဢဝ်ၸိုဝ်ႈသဵင်လႄႈ လွင်ႈတၢင်းလူႉသုမ်းၼၼ်ႉ မွပ်ႈဢၢပ်ႈဝႆႉပၼ်ၼႂ်းတပ်ႉၸုမ်းသိုၵ်းဝၢၼ်ႈႁႆးၼႆႉတႄႉတႄႉၶႃႈႁႃႉၼႆႉ။ မွပ်ႈဢၢပ်ႈပၼ်ဝႆႉၼႂ်းၸုမ်းသိုၵ်းဝၢၼ်ႈႁႆးၼႆႉတႄႉတႄႉၶႃႈႁႃႉၼႆႉ။ ၶႃႈႁဝ်းၵေႃႈဢမ်ႇပွင်ႇၸႂ်ၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းဢမ်ႇပွင်ႇၸႂ်ၸိူဝ်းၼႆႉ ႁဵတ်းသင်လႄႈ SSPP သိုၵ်းၶူဝ်းၶဵဝ်ဢၼ်ဝႃႈၼႆႉ ၵႂႃႇယူႇၽၢႆႇလႂ်ၵေႃႈ တေလႆႈႁဵတ်းၶီႈၶႃႈပိူၼ်ႈၵႂႃႇႁဵတ်းၼၼ်တိၵ်းတိၵ်းၶႃႈႁႃႉ။ ဢမ်ႇၼၼ်ၵေႃႈ ပေႃးဝႃႈပဵၼ်သိုၵ်းၶူဝ်းၶဵဝ်ၼႆ တေၸပ်းဢဝ်လွင်ႈတၢင်းဢိုၼ်ဢိူဝ်ႈသဝ်းၼၢဝ်းၼၼ်ႉ မႃးဝႆႉၼႂ်းတူဝ်ၵမ်းသိုဝ်ႈၶႃႈႁႃႉၼႆ ၶႃႈႁဝ်းၵေႃႈဢမ်ႇပွင်ႇၸႂ်ၶႃႈၼေႃႈ။ သင်ဝႃႈၵေႃႉလႂ်ပွင်ႇၸႂ်ၼႆ ၶိုၼ်းပၼ်တၢင်းႁၼ်ထိုင်မႃးတီႈၶႃႈၸၢႆးဝၼ်းၽွင်ႈၵေႃႈလႆႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈၶႂ်ႈသႄႉၼင်ႇၵဝ်ႇ ၵူၺ်းၵႃႈလွင်ႈတႄႉဢၼ် SSPP ႁဝ်းၶႃႈ ဢမ်ႇႁဵတ်းပၼ်ပေႃႈမႄႈပီႈၼွင်ႉၵူၼ်းမိူင်းႁေ ၵူၼ်းမိူင်းႁဝ်းၶႃႈ ပွင်ႉၶၢင်းလႃႇထႃႉ သမ်ႉဝႃႈပိူၼ်ႈၸင်းၶဝ်ၼႆသေ တႃႇတေပေႃႉတၢမ်ႇယွၼ်းငိုၼ်း တႃႇတေမတ်ႉပေႃႉထူပ်းၸႅတ်ႈထၢမ်ၼၼ်ႉ တူဝ်တၼ်းတႃႇတေႁဵတ်းလႆႈတႃႇသေႇၼႆၼၼ်ႉ ပဵၼ်ၼႂ်းၸုမ်းၶူဝ်းၶဵဝ် SSPP ၼႆႉၵမ်းသိုဝ်ႈၶႃႈယဝ်ႉ။ ၵွပ်ႈပိူဝ်ႈႁဵတ်းသင်လႄႈဝႃႈၼၼ်လႃႇၼႆ ႁဵတ်းသင်လႄႈဝႃႈၼၼ်လႃႇၼႆ ၵဝ်ၶႃႈၵေႃႈ ဢမ်ႇၸၢင်ႈလၢတ်ႈတႄႉတႄႉဝႃႈဝႃႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်တီႈဢၼ် SSPP ၶဝ်ႁဵတ်းၼႆႉ မၼ်းဢမ်ႇမီးၽွၼ်းလီသင်။ ယဝ်ႉၵေႃႈ ဢၼ်သိုၵ်းၵူဝ်းၵၢင်ႉ ပေႃႉထုပ်ႉၸႅတ်ႈထၢမ် ၵူၼ်းတႆးႁဝ်းၶႃႈ တီႈဝၢၼ်ႈၸေႈၼၼ်ႉ လီၸဵပ်းၸႂ်တႄႉတႄႉ။ ၵူၺ်းၵႃႈ SSPP ၼႆႉ ဢမ်ႇၸွႆႈသင် ဢမ်ႇႁဵတ်းသင်ၶႃႈ။ ၵွပ်ႈပိူဝ်ႈၼၼ်လႄႈ ၶဝ်ၸိူဝ်းၼႆႉ မီးတၢင်းၽိတ်းသင်ၼႆ SSPP ၵႂႃႇထၢမ်တူၺ်းလွင်ႈတၢင်းမၼ်းသေ ဢဝ်တၢင်းၽိတ်း လူဝ်ႇလႆႈႁွင်ႉဢဝ် လွင်ႈတၢင်းဢၼ် ၵႃႈယူတ်းၵႃႈယႃ ဢမ်ႇၼၼ် လွင်ႈတၢင်းဢၼ်ၶဝ်ႁဵတ်းမိူၵ်ႈတေႃႇၸိူဝ်းၼႆႉ ဢသၢၵ်ႈၵူၼ်းၵေႃႈ ယႂ်ႇယႂ်ႇၵၼ်တင်းမူတ်းယဝ်ႉ။ ၵူၺ်းၵႃႈ ႁဝ်းမႃးတူၺ်းၸွမ်း ႁဝ်းမႃးတူၺ်းၸွမ်းငဝ်းလၢႆးဢၼ် သိုၵ်းၵူဝ်းၵၢင်ႉၶဝ်ႁဵတ်းတေႃႇၵူၼ်းမိူင်းႁဝ်းၼႆႉ လီၸဵပ်းၸႂ်တႄႉတႄႉ။ ၵူၺ်းၵႃႈ SSPP တႄႉ ယုမ်ႉယုမ်ႉၶူဝ်ၶူဝ်၊ SSPP ၼႆႉ ယုမ်ႉယုမ်ႉၶူဝ်ၶူဝ်သေ ဢၼ်ႁႅၼ်းၽိူၼ်မွၵ်ႇၵွၵ်းမွၵ်ႇ ၵႂႃႇဢုပ်ႇဢူဝ်းတင်းသိုၵ်းၵူဝ်းၵၢင်ႉၼၼ်ႉၵေႃႈ ပဵၼ်ၸုမ်းသိုၵ်းၶူဝ်းၶဵဝ်။ ဢၼ်တီႈၼႂ်းဝၢၼ်ႈၸေႈၼႆႉၵေႃႈ လွင်ႈတၢင်းမၼ်းပဵၼ်မႃးၸိူင်ႉႁိုဝ်ၼႆ ပႃးၸုမ်းသိုၵ်း SSPP ဢၼ်တေပႂ်ႉဢဝ်ႁူမ်ႇလူမ်ႈပၼ်လဝ်ႈပၢၼ်ႇၶႄႇ လႄႈ ၵူၼ်းဝၢၼ်ႈၼၼ်ႉ သၢၼ်ၶတ်း လႄႈ တေဢမ်ႇပၼ်လဝ်ႈပၢၼ်ႇၶႄႇ လႄႈ လဝ်ႈပၢၼ်ႇၵူဝ်းၵၢင်ႉၶဝ်ၶုတ်းၼႆသေ SSPP ၼႆႉ ၸႂ်လမ် ၸႂ်လမ်တႄႉ ၸႂ်လမ်ဝႃႈသေ တၢင်ႇလႆႈၺွပ်းဢဝ်ၵူၼ်းဝၢၼ်ႈၼၼ်ႉၵႂႃႇဢွၼ်တၢင်း၊ ၺွပ်းၵႂႃႇတၢင်းဝၢၼ်ႈႁေ ဢမ်ႇၵႃး ၵမ်းၼႆႉ ဢမ်ႇၸၢင်ႈၵႂႃႇပွႆႇဝႆႉတီႈလႂ်ၼႆ ၶိုၼ်းပွႆႇမႃးတင်းမူတ်း။ ၵမ်းၼႆႉ ၶိုၼ်းမႃးၺွပ်းၵႂႃႇထႅင်ႈ 36 ၵေႃႉ။ ၼႂ်း 36 ၵေႃႉၼႆႉ ပွႆႇမႃးၵမ်းဢိတ်း ၵမ်းၼိုင်ႈပွႆႇ 29 ၵေႃႉ၊ ထႅင်ႈၵမ်းၼိုင်ႈပွႆႇမႃးထႅင်ႈ သီႇၵေႃႉ ၼႃႇ။ ပဵၼ်ၸိူင်ႉၶႃႈ။ လွင်ႈတၢင်းပိူင်ပဵၼ်ၸိူဝ်းၼႆႉ ႁဝ်းႁၼ်ယဝ်ႉ မၼ်းလီၸဵပ်းၸႂ်ဢေႃႈ။ ႁဝ်းႁၼ်ယဝ်ႉ လီသေလၢႆ ၸၢတ်ႈပၢၼ် ၵူၼ်းတႆးႁဝ်းၶဝ် ၼႃႇ လီသေလၢႆတႄႉတႄႉ။ မိူဝ်ႈဝႃးၼႆႉ တီႈ လီသေလၢႆ ၸၢတ်ႈပၢၼ်တႆးႁဝ်းၶႃႈ ဢၼ်ၵႂႃႇႁဵတ်းၶီႈၶႃႈၶူဝ်းၶဵဝ်ၼၼ်ႉတႄႉတႄႉ ဢမ်ႇႁႄႉၵင်ႈပၼ်သင်လႆႈသေဢမ်ႇၵႃး သမ်ႉၼႆႉ ယွၼ်းၵိၼ် ယွၼ်းၵိၼ် ၵဵပ်းၵိၼ် ဢဝ်ၶွၼ်ႇၵူၼ်းမိူင်း။ ဢဝ်ၶွၼ်ႇ ယွၼ်းၶွၼ်ႇၵူၼ်းမိူင်း ၸႃႉၵႂႃႇၸိူဝ်းၼႆႉ ႁဝ်းၶႃႈပေႉလီဢိမ်ႇ လီမိူဝ်ႇလီၸၢၼ်ႈတႄႉတႄႉဝႃႈဝႃႈၶႃႈ။ ၼႃႇ လီမိူဝ်ႇလီၸၢၼ်ႈတႄႉတႄႉၶႃႈ။ ၵမ်းၼႆႉ ၶႃႈတေၵဵပ်းဢဝ်ၶၢဝ်ႇ ဢၼ်တီႈငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 20 ပေႃးပဵၼ်ပိူၼ်ႈတႄႉ တိုၼ်းႁတ်းတၵ်ႉသဵင်ၶႃႈ၊ ပေႃးပဵၼ်တႆးတႄႉ ၵတ်ႉၶႅၼ်ႇႁၢႆႉၼႃႇ ၼႃႇ။ ပေႃးပဵၼ်တႆးတႄႉ ႁၢႆႉၼႃႇ ၶႅၼ်ႇၼႃႇ၊ ပေႃးထၢၼ်ႇၶဝ်တေဝိၼ်လႆႈ မၢင်ၵမ်းၼႆႉၼႃႇ။ ၵူၺ်းၵႃႈ ပေႃးပဵၼ်ပိူၼ်ႈတႄႉ ဢမ်ႇႁတ်းတၵ်ႉသဵင် ဢမ်ႇႁတ်းတၵ်ႉသဵင်။ ဢေႃႈၶႃႈ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈ ၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 20 2 လိူၼ် ပီ 2026 ၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ သိုၵ်းမၢၼ်ႈလႄႈ သိုၵ်းပျီႇသူႉၸိတ်ႉ PNO သင်ႇႁႂ်ႈ SSPP ထွၼ်သိုၵ်းဢွၵ်ႇ ၼႂ်းထုင်ႉၽၢႆႁွင်ႇ ဝဵင်းမိူင်းပွၼ် လႄႈ သွင်ၽၢႆႇ မီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉ။ ဝၼ်းထီႉ 20 2 လိူၼ် ပီ 2026 သႅဝ်းႁၢၼ် တီႈၸႄႈဝဵင်းမိူင်းပွၼ် ၸိုင်ႈတႆးပွတ်းၸၢၼ်းၼၼ်ႉ ဝၢႆးသေ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA လႆႈထုၵ်ႇၺႃး သိုၵ်းမၢၼ်ႈလႄႈ သိုၵ်းပျီႇသူႉၸိတ်ႉ PNO တဵၵ်းၸႂ်ႉထွၼ်သိုၵ်းဢွၵ်ႇသေယဝ်ႉ သိုၵ်းမၢၼ်ႈႁူမ်ႈပျီႇသူႉၸိတ်ႉ ပဢူဝ်း PNO လႄႈ SSPP ၶဝ် လႆႈမီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ်မႃးၼႆ လႆႈႁူႉၸွမ်းၶၢဝ်ႇၼႂ်းပိုၼ်ႉတီႈ မီးၼင်ႇၼႆ။ ဝၢႆးလင်သေ ၶွင်ႇသီႇသိုၵ်းမၢၼ်ႈတင်း PNO လႆႈၸီႉသင်ႇႁႂ်ႈသိုၵ်းတႆး SSPP ဢၼ်ပၵ်းသဝ်းဝႆႉ ၸွမ်းၼႂ်းဝၢၼ်ႈ မိူၼ်ၼင်ႇ ၶၢႆးမႆႉတႅၵ်ႇ လႄႈ ၵုင်းတူၺ် လႄႈ တင်းဝၢၼ်ႈႁူၺ်ႈ ဢၼ်မီးၽၢႆႇႁွင်ႇဝဵင်းမိူင်းပွၼ်ၼၼ်ႉယဝ်ႉ တီႈမိူဝ်ႈၼႂ်းဝၼ်းထီႉ 16 လိူၼ်ၾႅပ်ႉဝႃႇရီႇ ဝၼ်းထီႉ 16 2 လိူၼ်ၼၼ်ႉ မႃးထိုင်ၼႂ်းဝၼ်းမိူဝ်ႈၼႆႉ ႁဵတ်းႁႂ်ႈသိုၵ်းတင်းသွင်ၽၢႆႇ လႆႈမီးလွင်ႈ လႆႈမီးလွင်ႈ ယွၼ်းၼွမ်းၶႃႈ လႆႈမီးလွင်ႈၶဵင်ႈၶႅင်ၵၼ်မႃးၼႆ လႅင်ႈၶၢဝ်ႇပိုၼ်ႉတီႈ လၢတ်ႈၼႄၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉ လႅင်ႈၶၢဝ်ႇပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ လႆႈႁၼ်မီးတရူၼ်း မႃးမိၼ်ပၼ်ႇၵႂႃႇပၼ်ႇမႃး ၼိူဝ်ဝၢၼ်ႈၸိူဝ်းၼၼ်ႉ ယူႇတင်းႁိုင်ဢေႃႈ။ ဢမ်ႇႁူႉဝႃႈ ပဵၼ်တရူၼ်းၽၢႆႇလႂ် ၸုမ်းလႂ်ပွႆႇမႃး။ လႆႈငိၼ်းဝႃႈ ၽၢႆႇသိုၵ်းမၢၼ်ႈလႄႈ PNO ၶဝ် ၸီႉသင်ႇႁႂ်ႈသိုၵ်းၶူဝ်းၶဵဝ် SSPP ၶဝ် ထွၼ်သိုၵ်းဢွၵ်ႇ ပွတ်းၼႂ်းထုင်ႉၽၢႆႇႁွင်ႇ မိူင်းပွၼ်ၸိူဝ်းၼၼ်ႉ တင်းမူတ်းၼႆဢေႃႈ ဝႃႈၼႆ။ လႆႈႁူႉဝႃႈ တေႃႈလဵဝ် ယွၼ်ႉၶွင်ႇသီႇသိုၵ်းမၢၼ်ႈလႄႈ ပျီႇသူႉၸိတ်ႉ PNO ၶဝ် ၸီႉသင်ႇ တဵၵ်းၸႂ်ႉ SSPP ထွႆထွၼ်ဢွၵ်ႇပၼ်လႄႈ ၽၢႆႇတပ်ႉသိုၵ်းလေႃးလႄး SSPP ၶဝ်ၵေႃႈ လႆႈထွၼ်ဢွၵ်ႇ ၼႂ်းဝၢၼ်ႈမၢင်ဝၢၼ်ႈသေ ၶၢႆႉၵႂႃႇယူႇပၵ်းသဝ်းဝႆႉထႅင်ႈ တၢင်ႇတီႈယဝ်ႉ ဝႃႈၼႆ။ ပဵၼ်ၸိူင်ႉႁိုဝ်လႃႇ ႁၢႆႉၼႃႇ ၵတ်ႉၶႅၼ်ႇၼႃႇ ပေႃးပဵၼ်ပိူၼ်ႈတႄႉ ၵႃႈလႆႈတူပ်းႁူဝ်သွင်ႇ ယွၵ်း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 ။ ပေႃးပိူၼ်ႈလၢတ်ႈဝႃႈ သူငိူဝ်ႈသမ်ႉၽိတ်းၸႂ်ၼႃႇ၊ ပေႃးလၢတ်ႈဝႃႈ သူငိူဝ်ႈသမ်ႉၽိတ်းၸႂ်။ ဢၢႆႈလူဝ်ႇလူဝ်ႇ ဝႆႉၸဝ်ႈဢိူၺ်း၊ ၶၼၢတ်ႈပျီႇသူႉၸိတ်ႉယင်းလမ်း ပျီႇသူႉၸိတ်ႉ ဢၼ်ၸႂ်ႈၸၢဝ်းၶိူဝ်းၼၼ်ႉ ပိူၼ်ႈလမ်းပႅတ်ႈသူဢႃႈ၊ သဵင်ၵွင်ႈတမ်ႉပႆႇတႅၵ်ႇ ပေႃးပႃးယဝ်ႉ။ ဢၼ်ၼႆႉႁႃႉ လႆႈဝႃႈၵတ်ႉၶႅၼ်ႇ၊ ဢၼ်ၼႆႉႁႃႉ ဢၼ်ဝႃႈဢမ်ႇၸႂ်ႈၶီႈၶႃႈမၢၼ်ႈ၊ မဵဝ်းၼႆႉႁႃႉ ဢၼ်ဝႃႈဢမ်ႇၸႂ်ႈၶီႈၶႃႈဝႃႉ။ ၵဝ်ၶႃႈပေႃးလီၸၢၼ်ႈၼႃႈသူတႄႉတႄႉဝႃႈဝႃႈဝႃႈၼႃႇ။ လူဝ်ႇလူဝ်ႇ ဢၢႆႈၸဝ်ႈ ပိူၼ်ႈၵမ်ၵွင်ႈ ႁဝ်းၵမ်ၵွင်ႈ၊ ပိူၼ်ႈသင်ႇႁဵတ်းၸိူင်ႉႁိုဝ် ၼႂ်းမိူင်းႁဝ်းတႄႉတႄႉ ၼႂ်းမိူင်းတႆးတႄႉတႄႉ ႁဝ်းၵမ်ၵွင်ႈႁေ တႃႇတေၶႅင်ႇတႃႉပိူၼ်ႈ ႁဝ်းတမ်ႉပႆႇႁတ်း။ သမ်ႉတေမႃးယွၼ်းၶွၼ်ႇယွၼ်းၵိၼ်ၶဝ်ႈၵူၼ်းမိူင်းယူႇၼၼ်ႉ လဵင်ႉၶဝ်ႈပိူင်ၶဝ်ႈ လဵင်ႉၶီႈပိူင်ၶီႈၵေႃႈယူႇ ၸိူင်ႉသူၼႆႉ ၶႂ်ႈဝႃႈၼႆဢႃႈ မၢင်ၵမ်းၼႆႉၼႃႇ။ ၵူၼ်းပိုၼ်ႉတီႈထႅင်ႈၵေႃႉၼိုင်ႈ လၢတ်ႈၼႄဝႃႈ တေႃႈလဵဝ်ၼႆႉ ၸုမ်းသိုၵ်းၶူဝ်းၶဵဝ် SSPP ၶဝ်ၵေႃႈ ဢမ်ႇမီးတီႈၼႂ်းဝၢၼ်ႈယဝ်ႉ။ တင်းဝၢၼ်ႈၶၢႆးမႆႉတႅၵ်ႇ လႄႈ ဝၢၼ်ႈလူင်တႃးၵေႃႈ ဢမ်ႇမီးၼႂ်းဝၢၼ်ႈယဝ်ႉ။ ၶဝ်ၶၢႆႉၵႂႃႇတၢင်းၼွၵ်ႈမူတ်းယဝ်ႉ။ ယွၼ်ႉၽၢႆႇသိုၵ်းမၢၼ်ႈၶဝ်ၵေႃႈ လၢတ်ႈဝႆႉဝႃႈ ပေႃးသိုပ်ႇယူႇၸွမ်းၼႂ်းဝၢၼ်ႈၸိူဝ်းၼႆႉယူႇၼႆ တေယိုဝ်းယဝ်ႉၼႆလႄႈ ၶဝ်ၸင်ႇၵွႆႈၶၢႆႉပၼ်ၵႂႃႇ ဝႃႈၼႆ။ ပဵၼ်ၸိူင်ႉႁိုဝ်လႃႇ ပေႃႈသူလၢတ်ႈၵမ်းလဵဝ်ႁႂ်ႈလႃႇ၊ ပေႃႈသူလႆႈသူၵူဝ်ၼႃႇ ၼႃႇ၊ ပေႃႈသူလႆႈမွင်းဢသူပ်းၵေႃႈ တွပ်ႇႁူဝ်သွင်ႇတႄႉတႄႉ ၼႃႇ၊ ပေႃႈသူလဵင်ႉဢီႈသင် သူပေႉမႃးငိူဝ်ႈဝႃႈ ႁႃႉ။ ၶႂ်ႈၶူဝ်ၼႃႈသူတႄႉတႄႉ ဢဝ်ပိူၼ်ႈၵမ်ၵွင်ႈ ႁဝ်းၵမ်ၵွင်ႈ ပၼ်ပိူၼ်ႈၸီႉသင်ႇ၊ ႁဝ်းယူႇၼႂ်းဝၢၼ်ႈႁဝ်းမိူင်းႁဝ်းတႄႉတႄႉ ပၼ်ပိူၼ်ႈၸီႉသင်ႇႁေ ႁဝ်းသမ်ႉၶိုၼ်းၵႂႃႇၶီႇၼဵၵ်းၼိၵ်ႈၸၢၵ်ႈၵူၼ်းမိူင်းယူႇၼၼ်ႉ ဢႃႈ ၸုမ်းသူၼႆႉ ၵိၼ်ဢီႈသင်ဢေႈ၊ ၶႂ်ႈၵႂႃႇယိူင်ႈတူၺ်းၽွင်ႈဝႃႈ။ ၵဵဝ်ႇလူၺ်ႈလွင်ႈဢၼ်သိုၵ်းတင်းသွင်ၽၢႆႇ ၶဵင်ႈၶႅင်ၵၼ်ဝႆႉယူႇၼႆႉ ၽၢႆႇလႂ်ၽၢႆႇၼိုင်ႈၼၼ်ႉ ဢမ်ႇပႆႇပိုၼ်ၽၢဝ်ႇဢွၵ်ႇပဵၼ်တၢင်းၵၢၼ်ၼႆသေတႃႉ ၵူၼ်းမိူင်းၼႂ်းပိုၼ်ႉတီႈၶဝ်တႄႉ ဢွၼ်မႆႈၸႂ်ၵူဝ်ပဵၼ်ပၢင်တိုၵ်း သိုၵ်းသိူဝ်သွင်ၽၢႆႇ ပဵၼ်ပၢင်တိုၵ်းၵၼ်ၼႆယူႇယဝ်ႉ။ ၶွင်ႇသီႇသိုၵ်းမၢၼ်ႈၼႆႉ မိူဝ်ႈပူၼ်ႉမႃးလၢႆပီၼၼ်ႉ မီးၽႅၼ်ၵၢၼ်တႃႇတေၶဝ်ႈတိုၵ်း သိုၵ်းလေႃးလႄး SSPP ၼႂ်းပိုၼ်ႉတီႈ ဢၼ်ပဵၼ်လွင်ႈၶဵင်ႈၶႅင်ၵၼ်ယူႇ ယၢမ်းလဵဝ်ၼႆႉသေတႃႉ ၵူၺ်းၵႃႈ ဢမ်ႇပဵၼ်ၵၢၼ်မႃးသေ ဢဝ်ငဝ်းလၢႆးမၼ်း ယဵၼ်ႁၢႆၵႂႃႇသေ ဢဝ်ယဝ်ႉလၢႆၵႂႃႇၼႆယဝ်ႉ။ ၵူၺ်းၵႃႈ ၶွင်ႇသီႇသိုၵ်းမၢၼ်ႈ ဢၼ်ၵဵပ်းၵူၼ်းသိုၵ်းမႂ်ႇထႅင်ႈယူႇ တင်းၼမ်သေ ၶိုၼ်းၽိူမ်ႉထႅမ်ႁႅင်း ထႅမ်လႆႈဢဵၼ်ႁႅင်းသိုၵ်းမၼ်း မီးမႃးထိုင်သႅၼ်ပၢႆၼၼ်ႉ ယၢမ်းလဵဝ် ႁူမ်ႈမိုဝ်းၵၼ်တင်းၸုမ်းပျီႇသူႉၸိတ်ႉပဢူဝ်း PNO ၶဝ်သေ ၶဝ်ႈၵုမ်းၵမ်လႆႈ ထုင်ႉသၼ်လွႆ ပွတ်းၽၢႆႇႁွင်ႇၼမ်ႉပွၼ်လႄႈ ပွတ်းၽၢႆႇတူၵ်း ဝဵင်းပၢင်လူင် ၸိူဝ်းၼႆႉၼႆယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇပိုၼ်ၽႄႈဝႆႉ မိူဝ်ႈၼႂ်းဝၼ်းထီႉ 20 မိူဝ်ႈၼႂ်းဝၼ်းထီႉ 22 လိူၼ် ပီ 2026 ၼၼ်ႉ ပဵၼ်ၸိူင်ႉႁိုဝ်ၶႃႈ။ ပေႃးပဵၼ်ႁဝ်းႁႃးၼင်ႇၵၼ်တႄႉ တႃႇတေၵတ်ႉၶႅၼ်ႇ တႃႇတေတိုၵ်းၶိုၼ်းတႆးၼၼ်ႉ တူဝ်တၼ်းဝႆႉတႃႇသေႇ။ ၵူၺ်းၵႃႈ ႁဵတ်းသင်လႄႈ ၼႃႈမႄႈၸိုဝ်ႈသဵင် ၵူၼ်းယၢမ်ႈမႄႈ ၵူၼ်းဢၼ်ယူႇၵႄႈၽႃႇတိၼ်ပိူၼ်ႈႁေ ဢမ်ႇႁတ်းၵွၵ်းႁူဝ်ၼၼ်ႉ ပဵၼ်ၸုမ်းသိုၵ်းငိူဝ်ႈႁႃႉ ဢမ်ႇၼၼ် ၸုမ်းသိုၵ်းဢမ်ႇမီးဢွၵ်းဢေႃႁႃႉၼႆ။ ဝၢၼ်ႈႁဝ်းမိူင်းႁဝ်းတႄႉတႄႉ ပိူၼ်ႈၸီႉသင်ႇၵေႃႈ ပေႃးလႆႈသုတ်ႉထွႆ ပေႃးလႆႈထွႆဢွၵ်ႇၵႂႃႇ တၢင်ႇဝၢၼ်ႈတၢင်ႇမိူင်းၼၼ်ႉ ပဵၼ်ၸိူင်ႉၼႆယူႇတိၵ်းတိၵ်းၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈၵူၼ်းမိူင်းတႄႉ ပဵၼ်လွင်ႈဢၼ်ယၢပ်ႇၽိုတ်ႇၵိၼ်းၸႂ် ဝႆႉပုၼ်ႈတႃႇ ၸိူဝ်ႉၸၢတ်ႈဝၢၼ်ႈမိူင်း ပိုင်ႈဢိင်ဝႃႈ ဝၼ်းၼိုင်ႈမႃး တေႁိူဝ်ႈႁိူင်းယူႇ ပေႃးတႆးႁဝ်းၽွမ်ႉၵၼ်ၼႆ။ ၼႂ်းဝၼ်းမိူဝ်ႈလဵဝ်ၼႆႉ ၸုမ်းၶူဝ်းၶဵဝ် SSPP ႁဵတ်းႁႂ်ႈမၼ်းတူၵ်းတႅမ်ႇ လူႉၵွႆၵႂႃႇ တႄႉတႄႉဝႃႈဝႃႈၼႆၶႃႈ။ ယဝ်ႉၵေႃႈ ၶၢဝ်ႇတေႃႇမႃးၵေႃႈ တေပဵၼ် လွင်ႈၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS မိတ်ႈလိၵ်ႈပိုၼ်ၽၢဝ်ႇ။ ဢၼ်ၼႆႉၵေႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၶေႃႈပိုၼ်ၽၢဝ်ႇပၢင်ၵုမ်လူင် ၶွင်ႇသီႇ ပၢင်ၵုမ်လူင် ၶွင်ႇၵရိတ်ႉ ပွၵ်ႈၵမ်းသီႇ မၢႆဝၼ်းပီ ဝၼ်းထီႉ 20၊ 2 လိူၼ် ပီ 2026။ ပၢင်ၵုမ်ပီ ပွၵ်ႈၵမ်း 26 ပီ 2025 ပီ 2025 ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA RCSS ဝၼ်းထီႉ 15 ထိုင် 17၊ 1 လိူၼ် ပီ 2026။ ဢၼ်မီးၽူႈၵိူဝ်း ယွၼ်းၼွမ်းၶႃႈ ဢၼ်မီးၽူႈၵိူဝ်းၵုမ်မုၵ်ႉၸုမ်း ၽူႈၶဝ်ႈၵေႃႇၵမ်ၵၢၼ်ပွင်ၵၢၼ်လူင် ၽူႈၶဝ်ႈၵေႃႇၵမ်ၵၢၼ်ဢွၼ်ႇ ႁူဝ်ငဝ်ႈၸိုင်ႈ ႁူဝ်ငဝ်ႈၸိုင်ႈ ၵေႃႇၵမ်ၵၢၼ်ငဝ်ႈၸိုင်ႈ ၽူႈမီးပုၼ်ႈၽွၼ်း ၵူႈႁွင်ႈၵၢၼ်လူင် ႁူမ်ႈတင်းမူတ်း 217 ၵေႃႉ ၶဝ်ႈႁူမ်ႈၶိုၼ်ႈႁွတ်ႈလႄႈ ပၢင်ၵုမ်လူင် ၶွင်ႇၵရိတ်ႉ ပွၵ်ႈၵမ်းသီႇ ဝၼ်းထီႉ 18၊ 2 လိူၼ် ပီ 2026 ၼႆႉ လႆႈၸတ်းႁဵတ်းၵႂႃႇ တီႈငဝ်ႈၸိုင်ႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး လွႆတႆးလႅင်းယဝ်ႉတူဝ်ႈလီငၢမ်းသေ လႆႈဢွၵ်ႇၶေႃႈပိုၼ်ၽၢဝ်ႇ ၸွမ်းၼင်ႇပႃႈတႂ်ႈၼႆႉယူႇယဝ်ႉ။ ၼိုင်ႈ ၼႂ်းပၢင်ၵုမ်ပီ ပွၵ်ႈၵမ်း 26 ၼႆႉ ၵူႈႁွင်ႈၵၢၼ်လူင် လႆႈႁၢႆးငၢၼ်းတၢင်ႇၼႄ ၵၢၼ်ငၢၼ်းမုၵ်ႉၸုမ်း ဢၼ်လႆႈႁဵတ်းသၢင်ႈ ၼႂ်းၶၢဝ်းတၢင်း 1 ပီပူၼ်ႉမႃး။ ၽူႈၶဝ်ႈႁူမ်ႈပၢင်ၵုမ် လႆႈဢုပ်ႇဢူဝ်း ထတ်းသၢင်ၼိူဝ်ၵၢၼ်ငၢၼ်း ၼႂ်းမုၵ်ႉၸုမ်း ဢိၵ်ႇတင်းၵၢၼ်မိူင်း လႄႈ ၵၢၼ်သိုၵ်း ၵႂၢင်ႈၵႂၢင်ႈၶႂၢင်ၶႂၢင်ယူႇယဝ်ႉ။ ၼႂ်းပၢင်ၵုမ်လူင် ၶွင်ႇၵရိတ်ႉ ပွၵ်ႈၵမ်းသီႇၼႆႉ ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၸွမ်သိုၵ်းလူင်ယွတ်ႈသိုၵ်း လႆႈႁၢႆးငၢၼ်းတၢင်ႇၼႄ ၵၢၼ်ငၢၼ်းမုၵ်ႉၸုမ်း ဢၼ်လႆႈႁဵတ်းသၢင်ႈ ၼႂ်းၶၢဝ်းတၢင်း 4 ပီပူၼ်ႉမႃးၼၼ်ႉယူႇယဝ်ႉ။ သွင် ၼႂ်းပၢင်ၵုမ်ၶွင်ႇၵရိတ်ႉ ပွၵ်ႈၵမ်းသီႇၼႆႉ ၽူႈၶိုၼ်ႈႁွတ်ႈပၢင်ၵုမ်လူင်တင်းသဵင်ႈ ၽွမ်ႉလႆႈၸႂ်ၵၼ် ၶိုၼ်းလိူၵ်ႈတင်ႈဢဝ် ၸွမ်သိုၵ်းလူင်ယွတ်ႈသိုၵ်း သိုပ်ႇဢဝ်ပုၼ်ႈၽွၼ်း ႁူဝ်ပဝ်ႈလူင်ထႅင်ႈသေ လႆႈမၵ်းမၼ်ႈ ၽူႈၵိူဝ်းၵုမ်မုၵ်ႉၸုမ်းသွင်ၵေႃႉ ၵေႃႇၵမ်ၵၢၼ်ၵုမ်းၵမ် ပေႃႇရသီႇ ၵေႃႇၵမ်ၵၢၼ်ပွင်ၵၢၼ်လူင် CEC ၽူႈၸတ်းၵၢၼ်ႁွင်ႈၵၢၼ်လူင်လႄႈ လႆႈတမ်းၽႅၼ်ၵၢၼ် တႃႇၶၢဝ်းတၢင်း 4 ပီတၢင်းၼႃႈၵႂႃႇယူႇယဝ်ႉ။ သၢမ် ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS တေသုၵ်းၼိူဝ်ၶၵ်ႉၵၢၼ်ငမ်းယဵၼ်သေ ပၼ်ႁႃၵၢၼ်မိူင်းၼၼ်ႉ တေၸႂ်ႉလၢႆးဢုပ်ႇဢူဝ်းၵႄႈလိတ်ႈၵႂႃႇ ၸွမ်းၵူႈၽၢႆႇၽၢႆႇ ၵူႈမူႇၵူႈၸုမ်းယူႇယဝ်ႉ။ သီႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၵမ်ႉထႅမ်ၸွမ်းလၵ်းပိူင်ၾႅတ်ႇတရႄႇ ၸိုင်ႈတႆး 33 ၶေႃႈ ပိုၼ်ႉထၢၼ်သုၼ်ႇလႆႈသုၼ်ႇပဵၼ် 38 ၶေႃႈ ဢၼ်လႆႈမၵ်းမၼ်ႈၼႂ်းပၢင်ၵုမ်လူင်ၸိူဝ်ႉၸၢတ်ႈၸိုင်ႈတႆး ပွၵ်ႈၵမ်းၼိုင်ႈ လႄႈ တေၶတ်းၸႂ်ၽေႃႇၼမ်ႉၼႄတူဝ်ၵႂႃႇ ၼင်ႇပွင်ပဵၼ်လႆႈယူႇယဝ်ႉ။ ပွင်ပဵၼ်လႆႈယူႇယဝ်ႉ။ ၶေႃႈထီႉႁႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS တေၸွႆႈထႅမ်ၵေႃႇသၢင်ႈပၼ် တီႈယူႇ သဝ်းႁိူၼ်းယေး တႃႇၵူၼ်းမိူင်းထူပ်းၽေးသိုၵ်း ၸိူဝ်းၼၼ်ႉယူႇယဝ်ႉ။ ႁူၵ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS တေသိုပ်ႇၽဵဝ်ႈမူၺ်ႉယႃႈမဝ်းၵမ် ၸွမ်းၼင်ႇပေႃႇလသီႇ မုၵ်ႉၸုမ်းမီးဝႆႉၼၼ်ႉယူႇယဝ်ႉ။ ၵေႃးၵမ်းၵၢၼ်ပွင်ၵၢၼ်လူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး တီႈၵပ်းသိုပ်ႇ ၼိုင်ႈ ၸဝ်ႈႁၢၼ်ၶမ်းၸၢမ်ႇ၊ သွင် ၸဝ်ႈသိုၵ်းဢုမ်ႇၶိူဝ်း။ ဢၼ်ၼႆႉၵေႃႈ တေမီးဝႆႉသီႇၽႃႇသႃႇ၊ တေမီးတႆး ထႆး ဢင်းၵိတ်ႉ လႄႈ မၢၼ်ႈ။ ပဵၼ်ၸိူင်ႉႁိုဝ်လႄႈ လႆႈလၢတ်ႈဝႃႈၼၼ် ပဵၼ်ဢၼ်လီယုၵ်ႉယွင်ႈဢဝ်ၵုင်ႇမုၼ် ၸွမ်းၼင်ႇပိူင်ပဵၼ် မုၵ်ႉၸုမ်းဢွၼ်ႁူဝ်ထူဝ်းၼႃႈၸိုင်ႈတႆး ႁဝ်းၶႃႈတႄႉတႄႉဝႃႈဝႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းၶႃႈ လီလႆႈၵမ်ႉထႅမ်ပၼ်ႁႅင်းယူႇ ၼႂ်းဝၼ်းမိူဝ်ႈၼႆႉ တေလႆႈမီးဝႆႉပဵၼ် တွၼ်ႈသွၼ်လႄႈ လီလႆႈလုၵ်ႉယုၵ်ႉယွင်ႈဢဝ် ၵုင်ႇမုၼ် ၼႂ်းမုၵ်ႉၸုမ်း RCSS ပဵၼ်ယႂ်ႇတႄႉတႄႉၼၼ်ႉၶႃႈယဝ်ႉ။ ၵွပ်ႈပိူဝ်ႈပိူင်ပဵၼ်ၸိူဝ်းၼႆႉ ပေႃးႁဝ်းမႃးတူၺ်းဝႆႉ ၽၢႆႇငဝ်း ၽၢႆႇၶၢဝ်ႇ ပေႃးၽၢႆႇၶၢဝ်ႇ SSPP ၶဝ် ပႆႇလႆႈတႅမ်ႈတၢင်ႇတႄႉ ႁဝ်းၶႃႈမႃးတူၺ်း ၸွမ်းပိူင်ပဵၼ်ဢၼ်ၼႆႉ တေလႆႈမီးဝႆႉၸိူင်ႉႁိုဝ် တေလႆႈႁဵတ်းၸိူင်ႉႁိုဝ်ၵႂႃႇၸွမ်းထႅင်ႈ ဢၼ်ဝႃႈၼၼ်ႉ ပဵၼ်ဝႆႉၼႂ်းၶၢဝ်းတၢင်း ၶၢဝ်းယၢမ်းဢၼ်လီပိူဝ်ႇ ၶၢဝ်းယၢမ်းဢၼ်လီၸၢၼ်ႇ။ ၵွပ်ႈပိူဝ်ႈဝႃႈ ႁဝ်းမီးထၢၼ်ႇၸၼ်ႉၵူၼ်းပဵင်းပိူၼ်ႈယူႇ ႁဝ်းသမ်ႉမႃးယွၼ်းႁဵတ်းၶီႈၶႃႈ မုၵ်ႉၸုမ်းပိူၼ်ႈၵႂႃႇၸိူင်ႉၼႆ ၸိုင်ပေႉမႃးလီၸၢၼ်ႇ ၸိုင်ပေႉမႃးလီပိူဝ်ႇ။ ၵွပ်ႈပိူဝ်ႈၼၼ်လႄႈ ၼႂ်းမုၵ်ႉၸုမ်းၶူဝ်းၶဵဝ် SSPP တေဢမ်ႇမီးလွင်ႈၶိုၼ်ႈယႂ်ႇႁိူဝ်ႈႁိူင်း တေႁဵတ်းႁႂ်ႈၵူၼ်းမိူင်းၵွတ်ႇၽၢၼ် တေႁဵတ်းႁႂ်ႈလုၵ်ႈလၢၼ်တႆးတူၵ်းတႅမ်ႇ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းပဵၼ်ဢၼ်မႆႈၸႂ်ၸွမ်း ၵူၼ်းမိူင်းတႆးတႄႉတႄႉဝႃႈဝႃႈယူႇယဝ်ႉ။ ပေႃးႁဝ်းၶိုၼ်းမႃးဝၢႆႇတူၺ်းမိူင်းတႆးပွတ်းႁွင်ႇပေႃးၼႆၸိုင် ႁၼ်ထိုင်မိူဝ်ႈပၢၼ် RCSS ယူႇ ပိူၼ်ႈဢမ်ႇႁတ်းပေႉၵိၼ်တႆး ပိူၼ်ႈဢမ်ႇႁတ်းၶီႇၼဵၵ်းတႆး ဝၢႆးသေ RCSS ထွၼ်ဢွၵ်ႇမိူင်းတႆးပွတ်းႁွင်ႇယဝ်ႉ ဢၼ်ပိူၼ်ႈၺွပ်းဢဝ်ၵူၼ်းတႆး ၵႂႃႇႁွင်ႉဢဝ်ၵႂႃႇထုတ်ႇတူဝ် လႄႈ ဢဝ်ၺွပ်းၵႂႃႇပေႃႉတၢႆ လူလၢႆၸိူဝ်းၼႆႉ မီးမႃးပီယၢဝ်းၶၢဝ်းႁိုင် ၶၢဝ်းတၢင်း 4 ပီပၢႆ ႁဝ်းၶႃႈတေလႆႈၼင်ႈႁေပႂ်ႉတူၺ်း SSPP ၶဝ် လွၵ်ႇလႅၼ်ပေႃႈမႄႈပီႈၼွင်ႉၵူၼ်းမိူင်းၵႂႃႇ ႁဵတ်းၼႆယူႇတိၵ်းတိၵ်းၶႃႈႁိုဝ်ၼႆ။ ဢၼ်ၼႆႉၵေႃႈ ၶႃႈႁဝ်းၸၢႆးဝၼ်း ပဵၼ်ၸႂ်ဢမ်ႇလီ ပဵၼ်ၸႂ်ဢမ်ႇသိူဝ်း ၸွမ်းၶၢဝ်းယၢမ်းဢၼ် SSPP ၶဝ် တေတူၵ်းတႅမ်ႇၵႂႃႇထႅင်ႈတၢင်းၼႃႈၼၼ်ႉ ႁဝ်းၶႃႈၵူၼ်းမိူင်း တေဝႆႉၸႂ်ၶဝ်လႆႈယူႇၶႃႈႁႃႉၼႆၼၼ်ႉ တေဝႃႈၸိူင်ႉႁိုဝ်ၶႃႈလႃႇ။ ဢၼ်ၼႆႉၵေႃႈ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းတႄႉ ၶႃႈႁဝ်းၸၢႆးဝၼ်း ပႆႇႁတ်းလၢတ်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ် SSPP ၶဝ်ႁဵတ်းယူႇၼႂ်းဝၼ်းမိူဝ်ႈၼႆႉတႄႉ ပဵၼ်ၶီႈၶႃႈသိုၵ်းမၢၼ်ႈ ၶီႈၶႃႈသိုၵ်းဝႃႉ ၵႂႃႇတၢင်းပိုၵ်း ဢၼ်ဝႃႈၼၼ်ႉတႄႉ ႁတ်းတွပ်ႇတဵမ်ပၢၵ်ႇတဵမ်ၵမ်းယဝ်ႉၶႃႈဢေႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈ